ၼႃႇ မိူဝ်ႈၼႆႉပဵၼ်ဝၼ်းလီ ဝၼ်းထွတ်ႈဝၼ်းမျၢတ်ႈ ႁဝ်းၶႃႈမႃးလၢႆႈမွင်ႇမေႃႈၼမ်ႉၸဝ်ႈတီႈၼႆႉတူၺ်းၶႃႈ ပီႈၼွင်ႉႁဝ်း။ ဢယၢင်ႇၼႆႉ ပိူၼ်ႈႁွင်ႉ ႁၢင်ႈမူတ်ႉသူမ်ႈ မႃးယူႇတီႈမွင်ႇမေႃႈၼမ်ႉၵမ်းလဵဝ်ၶႃႈၼႆႉၼႃႇ။ ႁၢင်ႈမူတ်ႉသူမ်ႈ လႅပ်ႈတီႈမႃးၵေႃႈၼႆႉ ဢူၺ်း မၼ်းၼႆႉလႄႈ ႁဝ်းၶႃႈဢဝ်လူင်းမႃးတူၺ်းၼေႃႈ။ ဢလူဝ်း မူတ်ႉသူမ်ႈမၼ်းလၢႆ။ ၼႆႉ ႁဝ်းမႃးတူၺ်းၼၼ်ႉ တၼ်းၸဝ်ႈၼႆႉ။ ၼႆႉၶႃႈ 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 ဢဝ်ဢွၵ်ႇမႃးတူၺ်းလီလီ။ ဢူဝ်း သူတေဢဝ်သၢၼ်မႃးၼႃႇ။ ပီႈၸဝ်ႈႁိုဝ် ပဵၼ်မူတ်ႉသူမ်ႈလၢႆလၢႆ။ ပေႃးမီးမေႃႈမႂ်ႇတႄႉ ယႃႇပေယၢင်ႈႁႂ်ႈၵေႃႈ မေႃႈမႂ်ႇ။